ၽြႃးပဵၼ်ၸဝ်ႈႁေႃးဝႆႉဝႃႈ ယႃႇလႄႇဝၵ်ႉၵရိ မီးၽွၼ်းလီသင် လူၺ်ႈၵၢၼ်ႁၼ်တူဝ်ၼဝ်ႈၼႆႉ။ ၵွပ်ႈပိူဝ်ႈဝႃႈ ၽူႈလႂ်ႁၼ်ထမ်း ၽူႈၼၼ်ႉႁၼ်ႁဝ်း၊ ၽူႈလႂ်ႁၼ်ႁဝ်း ၵေႃႈမီးၸိုဝ်ႈဝႃႈ ၽူႈၼၼ်ႉႁၼ်ထမ်း။ ရႁၢၼ်းတင်းလၢႆ ပဵၵ်ႉသမ်ႉဝႃႈ ရႁၢၼ်း ယိပ်းသၢႆသင်ႇၶတိႁဝ်း မႃးတၢင်းလင်တၢင်းလင်ၵေႃႈ သင်ၶဝ်သမ်ႉ ၼမ်လူၺ်ႈဢၽိၸႃႇ မီးလွင်ႈဝူၼ်ႉၼႂ်းၸႂ် မီးၸႂ်ဝူၼ်ႉႁၢႆႉ မီးသတိလူင်လိုမ်း ဢမ်ႇမီးသမ်ႇပသၼ်ႇၺ ဢမ်ႇမီးၸႂ်ဢၼ်ပဵၼ်သမႃႇထိ ဝႆႈၵႂႃႇဝႆႈမႃးယူႇ ပေႃးဝႃႈၼႆၸိုင် ပဵၵ်ႉသမ်ႉဝႃႈ ၶဝ်တေမႃးၸွမ်းႁွႆးတိၼ်ႁဝ်း တၢင်းလင်တၢင်းလင်ၵေႃႈ မိူၼ်ၼင်ႇဝႃႈ ၶဝ်ၼၼ်ႉ ယူႇၵႆႁဝ်းတင်း 100 ယူႇၸၼႃႇ။ ရႁၢၼ်းတင်းလၢႆ သင်ၸိူဝ်ႉဝႃႈ ၶဝ်သမ်ႉ ဢမ်ႇၼမ်လူၺ်ႈဢၽိၸႃႇ ဢမ်ႇမီးလွင်ႈဝူၼ်ႉၼႂ်းၸႂ် ဢမ်ႇဝူၼ်ႉႁၢႆႉ ဢမ်ႇမီးသတိလူင်လိုမ်း မီးသမ်ႇပသၼ်ႇၺ မီးၸႂ်ဢၼ်ပဵၼ်သမႃႇထိ ဢမ်ႇၶွၼ်းဢမ်ႇဝႆ ပေႃးဝႃႈၼႆၸိုင် ပဵၵ်ႉသမ်ႉဝႃႈ ရႁၢၼ်းၵေႃႉၼၼ်ႉ တေယူႇၵႆႁဝ်း ပဵၼ်ပၢၵ်ႇယူႇၸၼႃႇၵေႃႈ မိူၼ်ၼင်ႇယူႇၸမ်ႁဝ်းၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ ဢမ်ႇတၢပ်ႈလူဝ်ႇဝႃႈ ႁၼ်တူဝ်တႄႉတႄႉ ၽြႃးပဵၼ်ၸဝ်ႈႁဝ်း။ သင်ၸိူဝ်ႉဝႃႈ ႁဝ်းၶဝ်ႈၸႂ် ၶေႃႈၵႂၢမ်းၵႂၢမ်းသွၼ် ၶွင်ၽြႃးပဵၼ်ၸဝ်ႈႁဝ်း ပေႃးဝႃႈၼႆၸိုင် ႁဝ်းပွင်ႇၸႂ် ႁဝ်းၸႅင်ႈလႅင်းၸႂ် ၼႂ်းသၢႆပတိၸ်ႉၸသမုပ်ႉပၢတ်ႈ ပေႃးဝႃႈၼႆၸိုင် ပွင်ႇဝႃႈ ႁဝ်းၶႃႈၼၼ်ႉ ႁၼ်ၽြႃးပဵၼ်ၸဝ်ႈႁဝ်း။ ပဵၵ်ႉသမ်ႉဝႃႈ ႁဝ်းၶႃႈၼႆႉ ႁၼ်တူဝ်ၽြႃးပဵၼ်ၸဝ်ႈႁဝ်း ပဵၼ်ပဵၼ်ယူႇသေတႃႉၵေႃႈ သင်ၸိူဝ်ႉဝႃႈ ႁဝ်းဢမ်ႇၶဝ်ႈၸႂ် ၼႂ်းထမ်ႇမ ၶေႃႈထမ်းၵႂၢမ်းသွၼ် ၶွင်ၽြႃးပဵၼ်ၸဝ်ႈ ပေႃးဝႃႈၼႆၸိုင် ႁဝ်းၶႃႈၼၼ်ႉ ႁၼ်တူဝ်တႄႉတႄႉယူႇၵေႃႈ မိူၼ်တင်းဝႃႈ ႁဝ်းၶႃႈၼၼ်ႉ ဢမ်ႇႁၼ်ၽြႃးပဵၼ်ၸဝ်ႈႁဝ်းၼႆၶႃႈၼႃႇ။ မၼ်းမိူၼ်ၼင်ႇ သမၼၽၢမ်းတၢင်ႇၸိူဝ်းၶဝ် မိူဝ်ႈဢၼ်ၽြႃးပဵၼ်ၸဝ်ႈတိုၵ်ႉမီးယူႇၼၼ်ႉ ၶဝ်ၵေႃႈႁၼ်ၽြႃးပဵၼ်ၸဝ်ႈႁဝ်းယူႇ၊ ၵူၺ်းၵႃႈဝႃႈ ၶဝ်ဢမ်ႇႁၼ်ထမ်ႇမထမ်းတြႃး ဢမ်ႇၶဝ်ႈၸႂ် ထမ်ႇမထမ်းတြႃး ဢၼ်ၽြႃးပဵၼ်ၸဝ်ႈႁဝ်း ႁေႃးမွၵ်ႇသွၼ်လၢတ်ႈၼႄၼၼ်ႉလႄႈ မိူၼ်ၼင်ႇၶဝ်ၼၼ်ႉၵေႃႈ ဢမ်ႇႁၼ်ၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈၼၼ်လႄႈ သူၵဝ်ႁဝ်းႁႃး ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းဢမ်ႇပႆႇတူၵ်းလိုၼ်းၶႃႈၼႃႇ။ ပဵၵ်ႉသမ်ႉဝႃႈ ႁဝ်းဢမ်ႇႁၼ်တူဝ်ပဵၼ်ပဵၼ်ၽြႃးပဵၼ်ၸဝ်ႈသေတႃႉ ၵူၺ်းၵႃႈဝႃႈ ထမ်ႇမထမ်းတြႃး ဢေႃးဝႃႇတ ၶွင်ၽြႃးပဵၼ်ၸဝ်ႈႁဝ်းၼၼ်ႉ တိုၵ်ႉမီးဝႆႉယူႇ။ သင်ၸိူဝ်ႉဝႃႈ ႁဝ်းမႃးၶဝ်ႈၸႂ် ပွင်ႇၸႂ် ၸႅင်ႈလႅင်းၸႂ် ၼႂ်းၶေႃႈထမ်းတြႃးၽြႃးပဵၼ်ၸဝ်ႈႁဝ်း ၼႂ်းသၢႆပတိၸ်ႉၸသမုပ်ႉပၢတ်ႈ ပေႃးဝႃႈၼႆၸိုင် ပွင်ႇဝႃႈ ႁဝ်းၶႃႈၼၼ်ႉ တိုၵ်ႉမီးတိုဝ်ႉတၢင်းႁၼ်ၽြႃးပဵၼ်ၸဝ်ႈႁဝ်းယူႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းထုၵ်ႇလီဢွၼ်ၵၼ်မႃးလဵပ်ႈႁဵၼ်း ဢွၼ်ၵၼ်မႃးႁူႉႁၼ် ၼႂ်းထမ်ႇမထမ်းတြႃးၽြႃးပဵၼ်ၸဝ်ႈႁဝ်းၶႃႈၼႃႇ။